ဢၢႆႈၽီႇတမွႆးၶႃႈၼႆႉ ၵႃႈတီႈၵႅတ်ႇၶူၼ်ႁူဝ်ၶႃႈၼႃႇ။ ဢၼ်ၼႆႉပဵၼ်မိုဝ်းမႂ်ႇ။ မၼ်းပဵၼ်ၸၼ်ႉဝႆႉၼႆႉ ၼႆႉ ၵေႃႈတၢင်းတႂ်ႈၼႆႉ ၵေႃႈမီးႁဝ်းဢၢႆႈ တႄႉ ၼႆႉ ၼႆႉ ၼၼ်ႉၼႃႇ။ ပႆႁဝ်း။ ႁဝ်းဝႃႈ တႆးယၢၼ်မိူင်း။ ၵႅတ်ႇတိၼ်ၼႆႉၼႃႇ ၵႅတ်ႇသုင်။ ၼႅၼ်ႈယိပ်း ၼႅၼ်ႈယိပ်းလူး။ ဢၼ်ၼႆႉၵႅတ်ႇ။ ႁႃး။ ၵေႃႈဝႃႈ ၵႅတ်ႇဢၼ်ၼိုင်ႈၼႆႉ ဢၼ်ယၢၼ်လူင်းမႃးၼႆႉ ဢၼ်မႃးတူၵ်းမုၼ်ႁူၼႆႉ။ ၼႆႉၼႃႇလူး။ ၵႅတ်ႇဢၼ်ၼၼ်ႉၵိၼ်ၼႆႉလႄႈ။ ၵေႃႈလႆႈ တေပဵၼ်လၢႆးၼုၵ်ႉၶုမ်ဢႃႈ။ ၵႅတ်ႇတိၼ်ၼႆႉၼႃႇ ၼၼ်ႉၼႃႇ။ ပဵၼ်တူဝ်ထူတ်းလွင်းဢၼ်ၼႆႉၼႃႇ တူဝ်ထူတ်းလွင်း။ ဢႃႇလႃႇ ယူႇၼႂ်းထိူၼ်ႇၼႂ်းပႃႇၼႃႇ မိူၼ်မိူင်းႁဝ်းလႄႈ မိူင်းထႆးၵေႃႈ။